ဢေႃႈၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တီႈၼႂ်းၶလိပ်ႉဝီႇတီႇဢူဝ်ႇၼႆႉၶႃႈ တေမႃးသပ်းလႅင်းလၢတ်ႈၼႄပၼ်ပီႈၼွင်ႉၶဝ် လၢႆးၵႄႈတွၵ်ႇပႅတ်ႈသီပိုၼ်ႉလင် ၶႅပ်းႁၢင်ႈသီ ပႅၵ်ႉၵရွင်းမၼ်းၼႆႉၶႃႈၼေႃႈ။ ပေႃးဝႃႈ မၢင်ပွၵ်ႈမႃး ပေႃးဝႃႈႁဝ်းဢမ်ႇလူဝ်ႇၸႂ်ႉ ႁဝ်းဢမ်ႇလူဝ်ႇဢဝ်ပႅၵ်ႉၵရွင်းတၢင်းလင် ႁဝ်းၶႂ်ႈဢွၵ်ႇပႅတ်ႈၼႆ ႁဝ်းတေႁဵတ်းၵႄႈတွၵ်ႇပႅတ်ႈၼႆ ႁႂ်ႈမိူၼ်ၸိူင်ႉၼႆၶႃႈ။ ၼႆႉၶႃႈၼႃႇ ဢၼ်ၼႆႉပဵၼ်ဢၼ်ၶႃႈၵႄႈယဝ်ႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉပဵၼ်ၶႅပ်းႁၢင်ႈၵူၺ်းၶႃႈ။ ဢၼ်ၼႆႉၶႅပ်းႁၢင်ႈၼႆႉ ႁဝ်းယူႇၵႂႃႇတီႈလႂ်ၵေႃႈလႆႈၼႃႇ။ ဢၼ်ၼႆႉလၢႆးၵႄႈတွၵ်ႇပႅတ်ႈသီပႅၵ်ႉၵရွင်းၸိူင်ႉၼႆဝႃႈ ပိူၼ်ႈႁဵတ်းၸိူင်ႉႁိုဝ်သေၵႄႈၼႆ တေမႃးသပ်းလႅင်းလၢတ်ႈၼႄပၼ်ပီႈၼွင်ႉၶဝ် လွၵ်းလၢႆးၵႄႈတွၵ်ႇပႅတ်ႈသီပိုၼ်ႉလင်ပႅၵ်ႉၵရွင်း တီႈၼႂ်းၽူဝ်ႇတူဝ်ႇသျွပ်ႉၶႃႈၼေႃႈ။ ဝႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ ၵွၼ်ႇၼႃႈႁဝ်းၶႃႈ ပႆၵႂႃႇတူၺ်းဝီႇတီႇဢူဝ်ႇႁူဝ်ၼႆႉ ၼင်ႇႁိုဝ်ပီႈၼွင်ႉၶဝ်တေလႆႈႁၼ်ဝီႇတီႇဢူဝ်ႇမႂ်ႇမႂ်ႇ ပေႃးၶႃႈလူင်းမႃးၼၼ်ႉၼႆ ၶႅၼ်းတေႃႈပီႈၼွင်ႉၶဝ် တဵၵ်းလၢႆႉဝႆႉပၼ်တီႈၼႆႈ။ ပေႃးယဝ်ႉၵေႃႈ ၶိုၼ်းမႃးတဵၵ်းပၼ် သပ်ႉသၶရၢႆႉ တီႈၼႆႈသေ ပေႃးယဝ်ႉၵေႃႈ တဵၵ်းပၼ်တီႈႁိင်ႇၼႆႉ ယဝ်ႉၵေႃႈ ၶိုၼ်းမႃးတဵၵ်းပၼ်တီႈႁိင်ႇလမ်လမ်တီႈၼႆႈသေ ပေႃးဝႃႈပီႈၼွင်ႉၶဝ်တဵၵ်းယဝ်ႉၸိူင်ႉၼႆယဝ်ႉၵေႃႈ ႁဝ်းၶႃႈဢွၼ်ၵၼ်မႃးတူၺ်းဝီႇတီႇဢူဝ်ႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ တၢင်းသုတ်း ပေႃးဝႃႈပီႈၼွင်ႉၶဝ် ၶဝ်ႈမႃးတီႈၼႂ်းၽူဝ်ႇတူဝ်ႇသျွပ်ႉၸိူင်ႉၼႆယဝ်ႉၼႆ ပီႈၼွင်ႉၶဝ်ၵေႃႈ ႁႃဢဝ်ၶႅပ်းႁၢင်ႈၶဝ်ႈမႃးၶႃႈၼေႃႈ။ လႆႈဢဝ်ၶႅပ်းႁၢင်ႈမၼ်းၶဝ်ႈမႃး ၶဝ်ႈမႃးပၼ်တီႈၾၢႆႇၵႂႃႇ ပေႃးယဝ်ႉၵေႃႈ မႃးတဵၵ်းပၼ်တီႈ ဢူဝ်ႇပႅၼ်ႇ တီႈၼႆႈ။ ယဝ်ႉၵေႃႈ ပေႃးဝႃႈတဵၵ်း ဢူဝ်ႇပႅၼ်ႇ တီႈၼႆႈၵေႃႈ မၼ်းတေၶဝ်ႈၵႂႃႇတီႈၼႂ်းၶႅပ်းႁၢင်ႈႁဝ်း ၶဝ်ႈၵႂႃႇတီႈၼႂ်းၾၢႆႇႁဝ်း ႁဝ်းၵေႃႈႁႃဢဝ်ၶႅပ်းႁၢင်ႈမၼ်းသေ တဵၵ်းၶဝ်ႈမႃးတီႈၼႂ်းၽူဝ်ႇတူဝ်ႇသျွပ်ႉၼႆႉၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇၶႃႈ ၶႃႈလႆႈၶဝ်ႈမႃးဝႆႉတီႈၼႂ်းၽူဝ်ႇတူဝ်ႇသျွပ်ႉၶႃႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄပၼ်ပီႈၼွင်ႉၶဝ် လွၵ်းလၢႆးဢဝ်ဢွၵ်ႇပႅတ်ႈသီပိုၼ်ႉလင်ပႅၵ်ႉၵရွင်းၶႅပ်းႁၢင်ႈၼႆႉ ဝႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းမႃးလဵပ်ႈႁဵၼ်းတူၺ်းၶႃႈ။ ဢၼ်တၢင်းသုတ်း ႁႂ်ႈပီႈၼွင်ႉၶဝ် မႃးတဵၵ်းပၼ်တီႈတူဝ်ၶိူင်ႈထူးမၼ်း တီႈတူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈ ႁႂ်ႈပီႈၼွင်ႉၶဝ် တဵၵ်းလၢႆႉၵလိၵ်ႉၽၢႆႇၶႂႃ ပေႃးယဝ်ႉၵေႃႈ တူဝ်ၶိူင်ႈထူးတူဝ်တၢင်းၼိူဝ်ၼႆႉၶႃႈၼႃႇ။ ပေႃးဝႃႈႁဝ်းလႆႈမႃးတူဝ်ၶိူင်ႈထူးတူဝ်ၼႆႉယဝ်ႉၼႆ ၵမ်းၼႆႉ ႁဝ်းမႃးတတ်းဢဝ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ မႃးတတ်းၸိူင်ႉၼႆၶႃႈၼႃႇ။ တတ်းႁႂ်ႈမၼ်းႁွပ်ႈၶႅပ်းႁၢင်ႈၼႆႉၶႃႈ။ တတ်းၶိုၼ်ႈမႃးၸိူင်ႉၼႆၶႃႈၼႃႇ။ တတ်းၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ လူင်းမႃးတၢင်းၼႆႉၶႃႈ။ ၼႆႉၶႃႈ ႁႂ်ႈမၼ်းႁွပ်ႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁွပ်ႈၸိူင်ႉၼႆယဝ်ႉၼႆ ႁႂ်ႈပီႈၼွင်ႉၶိုၼ်းတဵၵ်းပၼ်တီႈၶႅပ်းႁၢင်ႈမၼ်းၼႆႉၵမ်းၼိုင်ႈၶႃႈ။ တီႈလေႇယႃႇၶႅပ်းႁၢင်ႈမၼ်းၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈၵႂၢင်ႈယဝ်ႉၸိူင်ႉၼႆယဝ်ႉၼႆ ႁႂ်ႈပီႈၼွင်ႉၶဝ်ၶိုၼ်းမႃးတူၺ်းပၼ်တၢင်းၼိူဝ်ၼႆႉၶႃႈ။ မၼ်းတေမီးဝႃႈ သႅတ်ႉဢႅတ်ႉ ဢႅၼ်ႇ မႅတ်ႉ ၼႆ တီႈၼႆႈၶႃႈ။ တဵၵ်းၽႂ်တီႈၼႆႈၶႃႈၼႃႇ။ တဵၵ်းသႂ်ႇၼႆၶႃႈ။ ပေႃးဝႃႈတဵၵ်းသႂ်ႇၼႆ မၼ်းတေတတ်းဢွၵ်ႇပႅတ်ႈတၢင်းလင်ၼႆၶႃႈ။ ၵမ်းၼႆႉတတ်းဢွၵ်ႇပႅတ်ႈ ၵမ်းၼႆႉ ဢၼ်မၼ်းပႆႇတတ်းၼႆႉ တေၵိုတ်းတီႈႁၢင်ႈၵူၼ်းၼႆၶႃႈၼႃႇ။ ႁၢင်ႈၵူၼ်းဢၼ်တီႈမၼ်းပႆႇတတ်းဢွၵ်ႇလႄႈၼႆႉ ၵမ်းၼႆႉ တွၼ်ႈတႃႇႁဝ်းတေတတ်းဢွၵ်ႇပႅတ်ႈ ဢၼ်ပဵၼ်သီဢၼ်ပႆႇမူတ်း ဢၼ်မီးၸွမ်းႁၢင်ႈၶႅပ်းႁၢင်ႈၼႆႉၼႆၶႃႈ။ ႁႂ်ႈပီႈၼွင်ႉၶဝ်ၶိုၼ်းမႃးတဵၵ်းပၼ်တီႈ သလႅတ်ႉ သပ်ႉၸႅတ်ႉ တီႈၼႆႈၶႃႈ။ တဵၵ်းသႂ်ႇၶႃႈ။ ပေႃးဝႃႈတဵၵ်းသႂ်ႇဢဝ်ပႂ်ႉၵမ်းၶႃႈၼႃႇ မၼ်းတေပၼ်ႇပၼ်ႇၸိူင်ႉၼႆ တေၼႃႈၼႆႉၼိုင်ႈၶႃႈၼႃႇ။ ၼႆၶႃႈ ပေႃးဝႃႈတဵၵ်းယဝ်ႉ ၵမ်းၼႆႉၵေႃႈ ႁဝ်းၵႅတ်ႇယဝ်ႉၶႃႈ။ ၵမ်းၼႆႉၵေႃႈ မီးသီယၢင်ႇဢိတ်းယဝ်ႉ။ ၵမ်းၼႆႉ ပေႃးဝႃႈႁဝ်းၵႅတ်ႇယဝ်ႉမူတ်းယဝ်ႉ ၵမ်းၼႆႉ ပေႃးဝႃႈႁဝ်းၵႅတ်ႇယဝ်ႉၸိူင်ႉၼႆယဝ်ႉၼႆ တီႈတၢင်းၼႆႉ ႁႂ်ႈပီႈၼွင်ႉၶိုၼ်းလၵ်ႉလူင်းမႃးတၢင်းတႂ်ႈၼႆႉၶႃႈၼႃႇ။ လၵ်ႉလူင်းမႃး ပေႃးယဝ်ႉၵေႃႈ မႃးတဵၵ်းပၼ်မၢႆၶိတ်ႇမၢၼ်ႇတီႈၼႆႈၶႃႈ။ တဵၵ်းပၼ်မၢႆၶိတ်ႇမၢၼ်ႇတီႈၶႃႇလႃႇတီႈၼႆႈ ပေႃးယဝ်ႉၵေႃႈ တဵၵ်းဢူဝ်ႇၶေႇၶႃႈ။ ဢူဝ်ႇၶေႇ ၼႃႇ ၼႆၶႃႈၼႃႇ။ ၵမ်းၼႆႉ ႁဝ်းၵေႃႈလႆႈမႃးသီပႅၵ်ႉၵရွင်းမႃးၶႃႈ။ ႁဝ်းၵေႃႈတတ်းဢွၵ်ႇပႅတ်ႈသီပႅၵ်ႉၵရွင်း ယဝ်ႉၵိုတ်းၶႅပ်းႁၢင်ႈၼႆႉ။ ၵမ်းၼႆႉ ၶႅပ်းႁၢင်ႈၼႆႉၼႆႉ ႁဝ်းၶႂ်ႈဢဝ်ၵႂႃႇသႂ်ႇတီႈလႂ်ၵေႃႈလႆႈၶႃႈ။ ၶႅပ်းႁၢင်ႈၼႆႉ ႁဝ်းၶႂ်ႈၵႂႃႇသႂ်ႇတီႈၼႂ်းၶႅပ်းႁၢင်ႈထႅင်ႈတၢင်ႇတီႈႁႃႉ ႁဝ်းၶႂ်ႈဢဝ်ၵႂႃႇတတ်းတေႃႇထႅင်ႈတၢင်ႇတီႈႁႃႉ ၼၼ်ႉၵေႃႈ ဢဝ်ၵႂႃႇသႂ်ႇတီႈၼႂ်းပႅၵ်ႉၵရွင်း ႁၢင်ႈလီလီႁႃႉၵေႃႈလႆႈၶႃႈ။ ဢၼ်ၼႆႉ ၶႅပ်းႁၢင်ႈၼႆႉ ပဵၼ်ၶႅပ်းႁၢင်ႈၶွင် FPD ၶႃႈၼႃႇ။ ဢၼ်ၼႆႉ ပေႃးဝႃႈလွၵ်းလၢႆးတတ်းတေႃႇၶႅပ်းႁၢင်ႈ ဢဝ်ဢွၵ်ႇပႅတ်ႈသီပႅၵ်ႉၵရွင်းမၼ်းၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ငၢႆႈငၢႆႈၶႃႈၼႃႇ။ လွၵ်းလၢႆးၵႅတ်ႇမၼ်းၵေႃႈ ငၢႆႈငၢႆႈၶႃႈ။ ယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ် တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ပႆႇႁူႉပႆႇမေႃၸိူဝ်းၼၼ်ႉယူႇၼႆၶႃႈ။ ဢေႃႈၶႃႈ လွၵ်းလၢႆးဢဝ်ဢွၵ်ႇပႅတ်ႈသီပႅၵ်ႉၵရွင်းၶႅပ်းႁၢင်ႈၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ပႆႇပွင်ႇၸႂ်တီႈလႂ် တီႈဢၼ်ၶႃႈသပ်းလႅင်းလၢတ်ႈၼႄမႃးၼႆႉၼႆ ပၼ်ၶွမ်ႇမႅၼ်ႉထၢမ်ဝႆႉ တၢင်းတႂ်ႈၶလိပ်ႉဝီႇတီႇဢူဝ်ႇၶွင်ၼႆႉၶႃႈ။ တေမႃးတွပ်ႇပၼ်ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇ IT ၽၢႆႇၶွမ်းၼႆ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ်တီႈႁၢင်ႈလူဝ်ႇၵူဝ်ႇ တီႈဢၼ်ၸီႉလူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉသေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ်တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ်ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႂ်ႇမႂ်ႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။